မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶဝ်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇဝၼ်းထီႉ 6 လိူၼ်ထူၼ်ႈ 11 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်ၼႂ်းၶၢဝ်းယၢမ်းၵၢင်ၼႂ်လႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်ငဝ်းလၢႆးၼွၵ်ႈမိူင်းမႃး တေႃႇတႆႇၶႆႈၼႄပီႈၼွင်ႉၽူႈပၼ်ႁႅင်းၶဝ် ၸိူဝ်းဢၼ်မီးဝႃႇသၼႃႇ ၵျိူၵ်ႈသူင်ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းလႄႈၼႂ်းမိူင်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇ ဢၼ်ပဵၼ်တၢင်းတပ်ႉသိုၵ်းဢမေႇရိၵၢၼ်ႇၶဝ် ႁၢင်ႈႁႅၼ်းၶိူင်ႈမိၼ် ႁိူဝ်းတိုၵ်း ၶိူင်ႈမိၼ်တိုၵ်း ႁၢင်ႈႁႅၼ်းသိုၵ်း တႃႇတေၶဝ်ႈတိုၵ်းမိူင်းဝေႇၼေႇသုၺ်ႇလႃႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈလုမ်ႈၾႃႉၶဝ် ဢွၼ်ၵၼ်သူၼ်ၸႂ်တင်းၼမ်တင်းလၢႆ။ တီႈၼႆႈၼႆႉ ဝေႇၼေႇသုၺ်ႇလႃႉၼႆႉ တႄႉတႄႉမၼ်းပဵၼ်မိူင်းမၢၵ်ႈမီးလူင်မိူင်းၼိုင်ႈၶႃႈၼေႃႈ။ မိူင်းၼႆႉပဵၼ်မိူင်းတီႈမီးၼမ်ႉမၼ်း မိူဝ်ႈၵႃႈၵွၼ်ႇဝၼ်းလင်ပူၼ်ႉမႃးၶႃႈၼေႃႈ။ ဝၢႆးသေလႆႈပရထႃးၼႃးထိပတီးၵေႃႉမႂ်ႇၶိုၼ်ႈမႃး ယူႇမႃးၼႂ်းဢႃႇၼႃႇဢမ်းၼၢတ်ႈ ႁိုင်ယၢဝ်းၼႃႇဢလႃးသေ ဢၼ်ပဵၼ်ပရထႃးၼႃးထိပတီး ၼီႇၶူဝ်ႇလႃႉ မႃႇတူႇရူဝ်ႇၼႆႉ လႆႈဝႃႈ ယူႇၼႂ်းဢမ်းၼၢတ်ႈႁႅင်းၼႃႇဢလႃးသေ ဢဝ်ဢႃႇၼႃႇဢမ်းၼၢတ်ႈၸဝ်ႈၵဝ်ႇၼႆႉပဵၼ်ယႂ်ႇ ဢဝ်ၸဝ်ႈၵဝ်ႇၼႆႉတႅပ်းတတ်းဝႃႈတင်းသဵင်ႈလႄႈ ႁဵတ်းႁႂ်ႈမိူင်းဝေႇၼေႇသုၺ်ႇလႃႉၼၼ်ႉ ယဵၼ်းပဵၼ်မိူင်းၵွတ်ႇၽၢၼ်ၵႂႃႇ။ ၵမ်းလိုၼ်းသုတ်းမႃးၼႆႉ လုၵ်ႉၵႂႃႇတီႈမိူင်းဢၼ်ၵႃႉၶၢႆၼမ်ႉမၼ်း လႄႈၶူဝ်းၶွင်တႂ်ႈလိၼ်တင်းၼမ်တင်းလၢႆ ၵမ်းလိုၼ်းမႃးၼႆႉ လႆႈပဵၼ်မိူင်းဢၼ်ၶၢႆယႃႈၽိၼ်ႇၽိူၵ်ႇ ယႃႈမဝ်းၵမ် ယႃႈမႃႉ ယႃႈဢၢႆႉ ယႃႈဢီး ဢၼ်မီးၼႂ်းမိူင်းၸဝ်ႈၵဝ်ႇၼၼ်ႉ ဢဝ်တေႃႉတၢင်ႇၶၢႆတင်းမိူင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းဢမေႇရိၵၢၼ်ႇၵေႃႈ ဝၢႆးသေလႆႈပရထႃးၼႃးထိပတီး တူဝ်ႇၼႄႇထရမ်ႉ ၶိုၼ်ႈမႃးပဵၼ်ၽူႈၼမ်းဝၢၼ်ႈမိူင်းၼႆႉ ပရထႃးၼႃးထိပတီး တူဝ်ႇၼႄႇထရမ်ႉၵေႃႈ လႆႈတင်ႈၵႃႈႁူဝ်ၼေႃႈ ၽႂ်ၺွပ်းလႆႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ၽႂ်ၺွပ်းလႆႈပရထႃးၼႃးထိပတီး ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉၵေႃႈ တေပၼ် 50 လၢၼ်ႉတေႃႇလႃႇၼႆၶႃႈၼေႃႈ။ ဢၼ်ၼႆႉလႆႈဝႃႈ ငိုၼ်းသုင်တႄႉတႄႉ သင်ဝႃႈၽႂ်ၺွပ်းလႆႈၼႆၶႃႈၼေႃႈ။ 50 လၢၼ်ႉတေႃႇလႃႇၼႆႉၵေႃႈ လႆႈဝႃႈပဵၼ်ငိုၼ်းဢၼ်သုင်ႁႅင်းတႄႉတႄႉ။ ၵူၺ်းၵႃႈဝႃႈ ပႆႇမီးၽႂ်ၺွပ်းလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၸဝ်ႈဢႃႇၼႃႇဢမ်းၼၢတ်ႈၵေႃႉၼိုင်ႈ တႃႇတေၶဝ်ႈၺွပ်းၼႆႉၵေႃႈ တေဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပတီး တူဝ်ႇၼႄႇထရမ်ႉ လၢတ်ႈဝႃႈ သင်ၸိူဝ်ႉဝႃႈ ၺွပ်းဢမ်ႇလႆႈၵေႃႈ တေၸၢင်ႈၸႂ်ႉႁႅင်းသိုၵ်းသေလႄႈ ၶဝ်ႈၺွပ်း ၼႆၶႃႈဝႃႈ။ ဢၼ်ၼႆႉ တူဝ်ႇၼႄႇထရမ်ႉၶႃႈၼႃႇ ပရထႃးၼႃးထိပတီးဢမေႇရိၵၢၼ်ႇ။ ၵမ်းၼႆႉ မၼ်းၸဝ်ႈ ပရထႃးၼႃးထိပတီးဢမေႇရိၵၢၼ်ႇၼႆႉ လၢတ်ႈလၢႆလၢႆၵေႃႈ ဢမ်ႇၸႂ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ႁၢင်ႈႁႅၼ်းၵႂႃႇ တေႁၢင်ႈႁႅၼ်းၶိူင်ႈမိၼ် F-35 ၶဝ်ႈၵႂႃႇဢိူမ်ႈၸမ်ဝႆႉၶႃႈၼေႃႈ။ ၶိူင်ႈမိၼ် F-35 ၼႆႉ ပဵၼ်ၶိူင်ႈမိၼ်ဢၼ်ၶႅမ်ႉတီႈသုတ်း ဢၼ်ၶိုတ်းၵၢပ်ႈတီႈသုတ်း ၼႂ်းမိူင်းဢမေႇရိၵၢၼ်ႇ ဢၼ်ၼိုင်ႈၵေႃႈဝႃႈလႆႈၶႃႈၼေႃႈ။ ၶိူင်ႈမိၼ် F-35 ၼႆႉၵေႃႈ ၶဝ်ႈၵႂႃႇႁၢင်ႈႁႅၼ်းၸမ်ႁိမ်း တီႈတႃႈႁိူဝ်း ၶႄႇရိပ်ႉပီႇယၼ်ႇၼႆၶႃႈၼေႃႈ။ တီႈၼႆႈၼႆႉ လႆႈဝႃႈ ဢမေႇရိၵၢၼ်ႇႁၢင်ႈႁႅၼ်းၶိူင်ႈမိၼ်ၵႂႃႇလၢႆလၢႆလမ်းၶႃႈၼေႃႈ။ ဢၼ်ၶိူင်ႈမိၼ် F-35 ၼႆႉ တေပဵၼ်ၶိူင်ႈမိၼ်တိုၵ်းၶႃႈ။ ယဝ်ႉၵေႃႈ ပဵၼ်ၶိူင်ႈမိၼ်ဢၼ်လႅတ်းဝႆးၾႆးၾၢႆ ယဝ်ႉၵေႃႈ ဝႄႈလႆႈ ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ဝႄႈလႆႈ ขีปนาวุธ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၶိူင်ႈမိၼ် F-35 ၼႆႉၶႃႈၼႃႇ ပဵၼ်ဢၼ်ၵႃႈယႂ်ႇၶၼ်လူင် ဢမ်ႇလႃးလီး မီးမိူင်းလႂ်သိုဝ်ႉၵႂႃႇၸႂ်ႉတိုဝ်းလႆႈၶႃႈၼေႃႈ။ ဢၼ်ၼႆႉပဵၼ်ၶွင်ဢမေႇရိၵၢၼ်ႇ။ ၵမ်းၼႆႉၵေႃႈ ထႅင်ႈမိၼ် ၶိူင်ႈမိၼ်ထႅင်ႈသႅၼ်းၼိုင်ႈသမ်ႉ တေပဵၼ်ၶိူင်ႈမိၼ် V-22။ ၶိူင်ႈမိၼ် V-22 ၼႆႉၵေႃႈ တေပဵၼ်ၶိူင်ႈမိၼ်တေႃႉသူင်ႇၶႃႈၼေႃႈ၊ တေႃႉသူင်ႇၶိူင်ႈၵွင်ႈၵၢင်ႇၼႆႉ တေႃႉသူင်ႇႁႅင်းသိုၵ်းၼႆႉ ၵၢၼ်တေႃႉသူင်ႇတင်းလၢႆၼၼ်ႉၶႃႈၼေႃႈ။ ၶိူင်ႈမိၼ်ဢၼ်ၼႆႉၵေႃႈ ဢဝ်ၵႂႃႇႁၢင်ႈႁႅၼ်းဢိူမ်ႈၸမ်ဝႆႉ ၼႃႈၼမ်ႉပၢင်ႇလၢႆႇ ၶႄႇရိပ်ႉပီႇယၼ်ႇ မိူၼ်ၵၼ်ၶႃႈ။ ၵမ်းၼႆႉ တေမီးထႅင်ႈၶိူင်ႈမိၼ် KC-130 ၼႆႉ ၶိူင်ႈမိၼ်ဢၼ်ၼႆႉၵေႃႈ တေပဵၼ်ၶိူင်ႈမိၼ်သၢင်ႈၼမ်ႉမၼ်းၼေႃႈ။ သင်ၸိူဝ်ႉဝႃႈ ၵိူတ်ႇပၢင်တိုၵ်းၵၼ်ၶိုၼ်ႈမႃးၼႆႉ ယႃႇပေႁႂ်ႈၶိူင်ႈမိၼ်တိုၵ်းၼၼ်ႉလႆႈလူင်း ၼိူဝ်လိၼ် ႁႂ်ႈမိၼ်ယူႇၼိူဝ်ၵၢင်ႁၢဝ်သေလႄႈ ဢဝ်ၶိူင်ႈမိၼ် KC-130 ၼႆႉ ၶိုၼ်ႈၵႂႃႇသၢင်ႈပၼ်ၼမ်ႉမၼ်းၼိူဝ်ၵၢင်ႁၢဝ်ၶႃႈၼေႃႈ။ ၽွမ်ႉပေႃးဝႃႈတိုၵ်းလၢႆၸူဝ်ႈမူင်းၵေႃႈ ၽွမ်ႉတေတိုၵ်းလႆႈၼႃႇၶႃႈၼေႃႈ။ ၵမ်းၼႆႉ ထႅင်ႈၶိူင်ႈမိၼ်ထႅင်ႈသႅၼ်းၼိုင်ႈၵေႃႈ တေပဵၼ်ၶိူင်ႈမိၼ် C-17 ၼႆႉၵေႃႈ ၶိူင်ႈမိၼ်ဢၼ်တေႃႉတၢင်ႇ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းလႄႈ ႁႅင်းသိုၵ်းႁႅင်းၵူၼ်းၶႃႈၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းပႆယဝ်ႉၶႃႈၼႃႇ။ ဢၼ်ၼၼ်ႉတႄႉ မၼ်းပဵၼ်ၵၢၼ်တိတ်းလွၵ်ႇၶႃႈ။ ဢၼ်ၼၼ်ႉၵေႃႈ တေၶဝ်ႈသိမ်းတႄႉႁႃႉၼႆ ဢၼ်ၼၼ်ႉၵေႃႈ ပဵၼ်ဢၼ်ၵူၼ်းတင်းၼမ်သူၼ်ၸႂ်တႄႉတႄႉဝႃႈၶႃႈ။ တီႈဢၼ်ပဵၼ်ပရထႃးၼႃးထိပတီး ၼီႇၶူဝ်ႇလတ်ႉ မႃႇတူႇရူဝ်ႇ ၼႆႉၵေႃႈ ယွၼ်းတၢင်းၸွႆႈထႅမ်တီႈရတ်ႉသျႃးမႃးၶႃႈၼေႃႈ။ ရတ်ႉသျႃးၵေႃႈ လႆႈသူင်ႇၶိူင်ႈၵွင်ႈၵၢင်ႇၵႂႃႇပၼ်ယဝ်ႉၶႃႈၼႃႇ။ သိုင်ႈၵွင်ႈၵၢင်ႇ တႃႇတေႁႄႉၵင်ႈတၢင်းၵၢင်ႁၢဝ်ၽွင်ႈၼႆႉ တႃႇတေတေႃႇသူႈႁပ်ႉမိုဝ်းၵႂႃႇၼႆႉ ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉၵေႃႈ ယွၼ်းတၢင်းၸွႆႈထႅမ်တီႈပရထႃးၼႃးထိပတီးပူႇတိၼ်ႇၼေႃႈ ၽူႈၼမ်းရတ်ႉသျႃး ဢၼ်တိုၵ်ႉပဵၼ်ပၢင်တိုၵ်းၵၼ်ယူႇ တင်းယူႇၶရဵၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈရတ်ႉသျႃးသူင်ႇၶဝ်ႈၵႂႃႇၼႆ ဢမေႇရိၵၢၼ်ႇၼႆႉၵေႃႈ ၶိုၼ်းႁၢင်ႈႁႅၼ်းတႃႇတေသူင်ႇႁိူဝ်းတိုၵ်းၼႆႉၶဝ်ႈၵႂႃႇထႅင်ႈၶႃႈ။ ႁိူဝ်းတၢင်ႇၶိူင်ႈမိၼ်ၶႃႈ ႁိူဝ်းတၢင်ႇၶိူင်ႈမိၼ် တိုၵ်းၼႆႉၵေႃႈ တိုၵ်ႉဢွၵ်ႇၶၢဝ်းတၢင်းၵႂႃႇ တႃႇတေၵႂႃႇဢိူမ်ႈၸမ်ဝႆႉတီႈၼႃႈၼမ်ႉပၢင်ႇလၢႆႇ ၶႄႇရိပ်ႉပီႇယၼ်ႇထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်လီသူၼ်ၸႂ်တႄႉတႄႉ ၼႂ်းၶၢဝ်ႇ မႁႃႇဢမ်းၼၢတ်ႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶႃႈၼေႃႈ မၢႆၼိုင်ႈၶွင်လုမ်ႈၾႃႉ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တေၽႅၼ်ႉႁႅင်းသိုၵ်းဝႆႉယူႇသွင်တၢင်း။ တၢင်းၼိုင်ႈၼႆႉ ဢိူမ်ႈၸမ်ဝႆႉတီႈ ဝေႇၼေႇၸူၺ်းလႃးၼႃႇၶႃႈၼေႃႈ ဝေႇၼေႇၸူၺ်းလႃး မိူင်းဝေႇၼေႇၸူၺ်းလႃး။ ထႅင်ႈတၢင်းၼိုင်ႈၼႆႉ တေၵႂႃႇႁၢင်ႈႁႅၼ်းဝႆႉ ႁႅင်းသိုၵ်း တီႈၼႆႇၵျီးရီးယႃးၶႃႈၼေႃႈ ၼႂ်းမိူင်းၸီးရီးယႃး။ တီႈၼႆႈၵေႃႈ ဢမေႇရိၵၢၼ်ႇလၢတ်ႈဝႃႈ ၸၢဝ်းမုသလိမ်ႇၼႃႇ ၸၢဝ်းမုသလိမ်ႇၼၼ်ႉ ႁဵတ်းႁၢႆႉတေႃႇၸၢဝ်းၶရိတ်ႉၼေႃႈ ၵူၼ်းမိူင်း ၼႂ်းမိူင်းၸီးရီးယႃးၼႆႉၵေႃႈ မၼ်းတေမီးယူႇသွင်သႃႇသၼႃႇယႂ်ႇယႂ်ႇ ဢမ်ႇမႅၼ်ႈၵၼ်ၼႃႇၶႃႈၼေႃႈ။ သႃႇသၼႃႇဢၼ်ၼိုင်ႈၵေႃႈ ၼပ်ႉယမ်သႃႇသၼႃႇၶရိတ်ႉ ၵမ်းၼႆႉထႅင်ႈသႃႇသၼႃႇဢၼ်ၼိုင်ႈၵေႃႈ သႃႇသၼႃႇမုသလိမ်ႇ။ ၵမ်းၼႆႉဢၼ်ပဵၼ်မုသလိမ်ႇၼႆႉ သမ်ႉၵႂႃႇၶႃႈလၢင်ႉၽဝ်ႇၽၼ်း ၵူၼ်းၸၢဝ်းၶိူဝ်းၸိူဝ်းဢၼ်ယုမ်ႇယမ်သႃႇသၼႃႇၶရိတ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၵေႃႈလၢတ်ႈဝႃႈ တေသူင်ႇႁႅင်းသိုၵ်းၼႆႉ ၶဝ်ႈၵႂႃႇၸွႆႈၼႃႇ တေၶဝ်ႈၵႂႃႇၸွႆႈ ၽၢႆႇၸၢဝ်းၶရိတ်ႉၶႃႈၼေႃႈ ဢၼ်ၼပ်ႉယမ်သႃႇသၼႃႇၶရိတ်ႉၼေႃႈ ၸၢဝ်းၶိူဝ်းဢၼ်ၼပ်ႉယမ်သႃႇသၼႃႇၶရိတ်ႉ။ တီႈၼႆႈၵေႃႈ ဢမေႇရိၵၢၼ်ႇတေႁၢင်ႈႁႅၼ်းသိုၵ်းၶဝ်ႈၵႂႃႇ ဢၼ်ၼၼ်ႉတေပဵၼ်တီႈၼႂ်းမိူင်းၼႆႇၵျီးရီးယႃးၼႆၶႃႈၼေႃႈ ၼႆႇၵျီးရီးယႃး။ ပေႃးဝႃႈ ဢမေႇရိၵၢၼ်ႇလႆႈႁၢင်ႈႁႅၼ်းသိုၵ်း ငႃးသိုၵ်းဝႆႉသွင်ငႃးၶႃႈၼေႃႈ။ ဢၼ်လႅပ်ႈတေပဵၼ်လႆႈသုင်ၼႆႉတႄႉ မၼ်းလႅပ်ႈတေပဵၼ်လႆႈ တီႈၼႂ်းဝေႇၼေႇၸူၺ်းလႃးၼႃႇ။ ဝေႇၼေႇၸူၺ်းလႃးၼႆႉ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၼႆႉ ပဝ်ႉမၢႆသုင်သုတ်းၶွင်ဢမေႇရိၵၢၼ်ႇၼႆႉ မၼ်းတေၶႂ်ႈလႆႈၼမ်ႉမၼ်းၼၼ်ႉၶႃႈၼေႃႈ ၶႂ်ႈလႆႈၼမ်ႉမၼ်း ယဝ်ႉၵေႃႈၶႂ်ႈလႆႈလေႉဢိူတ်ႉၼေႃႈ။ ၵမ်းၼႆႉ ၼႂ်းမိူင်းဝေႇၼေႇၸူၺ်းလႃးၼႆႉ မၼ်းတေမီး ၽၢႆႇၵူၼ်းမိူင်း လႆႈဝႃႈၽၢႆႇၸဝ်ႈဢႃႇၼႃႇ ယဝ်ႉၵေႃႈၽၢႆႇၽူႈတေႃႇသူႈၸဝ်ႈဢႃႇၼႃႇၼႃႇ။ ၵမ်းၼႆႉ ၽၢႆႇဢၼ်တေႃႇသူႈၸဝ်ႈဢႃႇၼႃႇၼႆႉ လႆႈထုၵ်ႇၸဝ်ႈဢႃႇၼႃႇၼႆႉ ႁဵတ်းႁၢႆႉႁႅင်းၼႆၵေႃႈ ဢမ်ႇပေႉလႆႈၼေႃႈ ဢမ်ႇၵူၼ်ႇပင်းၸဝ်ႈဢႃႇၼႃႇလႆႈၼႃႇ။ ယုၵ်ႉတူဝ်ယၢင်ႇၵေႃႈ ၼႂ်းမိူင်းၸိူင်ႉမိူင်းႁဝ်းၼၼ်ႉၶႃႈၼႃႇ မိူင်းႁဝ်းၶႃႈၼႆႉၵေႃႈ မိူၼ်ၸိူင်ႉမိူင်းတုင်တူႈၶႃႈၼၼ်ႉၼေႃႈ တေႃႇသူႈ တေႃႇသိုၵ်းမၢၼ်ႈမႃးပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ်ၵေႃႈ ဢမ်ႇပေႉလႆႈပွၵ်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၸႂ်ႉလွၵ်းလၢႆးၵႅမ်ႈ ၶႃႈလၢင်ႉၽဝ်ႇၽၼ်းၵူၼ်းၼႆႉ။ ၵမ်းၼႆႉ ဢၼ်ပဵၼ် ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉၵေႃႈ မၼ်းၵေႃႈသမ်ႉ ၸႂ်ႉလွၵ်းလၢႆးၵႅမ်ႈၼႆႉ ဢဝ်ဢႃႇၼႃႇ ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ်ၼႆႉ ၵမ်းပၢၼ်ပေႃႈပၢၼ်ပူႇ ပၢၼ်ပူႇပၢၼ်ပေႃႈ ပၢၼ်လုၵ်ႈ ႁဵတ်းၼၼ်ၵႂႃႇလႆႈလႆႈၼၼ်ႉၶႃႈၼေႃႈ။ မၼ်းဢဝ်ပၢၼ်သိုပ်ႇပၢၼ်ႁဵတ်းၼႆ မႃးယိပ်းၵုမ်းၵမ်ဝၢၼ်ႈမိူင်း။ ၵမ်းၼႆႉ တႅင်ႇတင်ႈၵူၼ်းတီႈမီး ၵူၼ်းတီႈဢၼ်ယွမ်းႁဵတ်းလီတေႃႇတူဝ်ၵဝ်ႇ ဢၼ်ယွမ်းၵူမ်ႈႁူဝ်တေႃႇၸဝ်ႈၵဝ်ႇၼၼ်ႉ ယုၵ်ႉၶိုၼ်ႈမႃးပဵၼ်ၽူႈမီးၸၼ်ႉ ၽူႈမီးဢႃႇၼႃႇ ႁဵတ်းၼႆသေလႄႈ ႁဵတ်းႁၢႆႉတဵၵ်းတဵင်ၼႂ်းၵူၼ်းမိူင်းၼႆႉ ႁဵတ်းႁႂ်ႈမိူင်းဝေႇၼေႇၸူၺ်းလႃးၼႆႉ ပဵၼ်မိူင်းၵွတ်ႇၽၢၼ်ၵႂႃႇတႄႉတႄႉၶႃႈ။ ငိုၼ်းၶဝ်ၼႆႉ ပေႃးလႆႈသႂ်ႇလူတ်ႉၶဵၼ်ၶႃႈၼႃႇ ဝေးလႃး ၶၢဝ်းယၢမ်းၵႂႃႇႁႃသိုဝ်ႉၶူဝ်းသိုဝ်ႉၶွင် ဢၼ်ၵႃႈယႂ်ႇၶၼ်လူင်ၸိူဝ်းၼၼ်ႉၶႃႈၼေႃႈ။ လႆႈဝႃႈ ငိုၼ်းၶဝ်မီးၵႃႈမီးၶၼ်ၼႆႉ ယွၼ်ႉပိူဝ်ႈငိုၼ်းၶဝ်ၼၼ်ႉ လႆႈထုၵ်ႇ လုမ်ႈၾႃႉၶဝ်ပိၵ်ႉဢိုတ်း ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၶဝ်ပိၵ်ႉပၢႆးမၢၵ်ႈမီးၼၼ်ႉၶႃႈၼေႃႈ။ ပိၵ်ႉပၢႆးမၢၵ်ႈမီးပႆႇလႆႈၵေႃႈ ၵမ်းၼႆႉ ၸဝ်ႈဢႃႇၼႃႇၵေႃႉၼႆႉၵေႃႈ ဢမ်ႇယွမ်းလူင်း မိူၼ်ၸိူင်ႉၼင်ႇ ၼီႇၶူဝ်ႇလတ်ႉၼႆႉၵေႃႈ ဢမ်ႇယွမ်းလူင်း။ ပေႃးမၼ်းဢမ်ႇယွမ်းလူင်းၵေႃႈ တၢင်ႇမိူင်းၵေႃႈ ပိၵ်ႉပၢႆးမၢၵ်ႈမီး တိၵ်းတိၵ်းသေ ၵမ်းလိုၼ်းသုတ်းမႃးၼႆႉ ငိုၼ်းဢၼ်မီးဝႆႉၸိူဝ်းၼၼ်ႉၵေႃႈ တၢင်ႇၵႃႈၶၼ်မၼ်းသုင်ၶိုၼ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဵတ်းႁႂ်ႈ လုၵ်ႉၵႃႈတီႈဝၢင်ႈလဵၵ်ႉ ယဵၼ်းပဵၼ်ဝၢင်ႈယႂ်ႇၵႂႃႇ ႁႂ်ႈၼပ်ႉဢဝ်တင်းၼမ်ဝႃႈၵႃႈ ၵူၺ်းၵႃႈဝႃႈ သမ်ႉမီးၵႃႈမီးၶၼ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈမိူင်းဝေႇၼေႇၸူၺ်းလႃး ယဵၼ်းပဵၼ်မိူင်းၵွတ်ႇၽၢၼ်ၵႂႃႇ။ ၵမ်းၼႆႉသမ်ႉ ၶၢဝ်းတၢင်းၽၢႆႇလႃႇ ၼႂ်းဝေႇၼေႇၸူၺ်းလႃးၼႆႉ မၼ်းၵေႃႈ ပေႃးဝႃႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ဢမ်ႇႁဵတ်းၵေႃႉမၼ်းတႄႉတႄႉၼႆ မၼ်းၵေႃႈ မႃးႁဵတ်းၵေႃႉရတ်ႉသျႃး ႁဵတ်းၵေႃႉၶႄႇ။ မိူဝ်ႈလဵဝ်ၼႆႉ ၶႄႇၶဝ် ရတ်ႉသျႃးၶဝ် လႆႈမိူဝ်းလူင်းတိုၼ်းလၢင်း ၼႂ်းမိူင်းဝေႇၼေႇၸူၺ်းလႃး တင်းၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႄႇၼႆႉ တေမိူဝ်းလူင်းတိုၼ်းလၢင်းၼမ်လိူဝ်ပိူၼ်ႈ။ ၶႄႇၼႆႉ တေမိူဝ်းတေႃႉၼမ်ႉမၼ်းၶႃႈၼေႃႈ။ ယွၼ်ႉပိူဝ်ႈ မိူင်းဝေႇၼေႇၸူၺ်းလႃးၼႆႉ ပဵၼ်မိူင်းတီႈမီးၼမ်ႉမၼ်း လႆႈဝႃႈ ဢၼ်တပ်ႉတူၼ်ႈတူၼ်ႈ ၶွင်လုမ်ႈၾႃႉၼႆႉၶႃႈၼေႃႈ။ လႆႈဝႃႈပဵၼ်ဢၼ် မိူင်းတီႈမီးၸၼ်ႉၶိုတ်းပိူၼ်ႈ ၼႂ်းၵၢၼ်တီႈတေဢဝ်ၼမ်ႉမၼ်းၶိုၼ်ႈမႃးၸႂ်ႉၼႆၶႃႈၼေႃႈ။ ပဵၼ်မိူင်းတီႈမီးၼမ်ႉမၼ်းၼမ်တႄႉတႄႉၶႃႈၼေႃႈ ဝေႇၼေႇၸူၺ်းလႃးၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၵေႃႈ ထႅင်ႈတၢင်းၼိုင်ႈၵေႃႈ တေၵႂႃႇပၼ်ႁႅင်းၽၢႆႇသၢၼ်ၶတ်း ႁွင်ႉဝႃႈ ၽၢႆႇၶတ်းၶၢၼ်ႉၶႃႈၼေႃႈ။ တေၵႂႃႇပၼ်ႁႅင်းၽၢႆႇဢၼ်တေႃႇသူႈလူင်ပွင်ၸိုင်ႈ ထႅင်ႈတၢင်းၼိုင်ႈ ဢဝ်ႁႅင်းသိုၵ်းၶဝ်ႈၵႂႃႇဢိူမ်ႈဝႆႉ။ ပဝ်ႉမၢႆဢမေႇရိၵၢၼ်ႇၼႆႉ မၼ်းတေမီး တႃႇတေၵူၼ်ႇပင်းဝႅတ်ႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၶဝ်ၵူၼ်ႇပင်းလႆႈၼႆ မိူင်းဝေႇၼေႇၸူၺ်းလႃးၼႆႉၵေႃႈ တေပဵၼ်မိူင်းတီႇမူဝ်ႇၶရေႇသီႇၵႂႃႇၼႃႇ။ ပေႃးမိူင်းပဵၼ်မိူင်းတီႇမူဝ်ႇၶရေႇသီႇၵႂႃႇၼႆ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၵေႃႈ တေၶိုၼ်းႁဵတ်းၵေႃႉၶိုၼ်း ယဝ်ႉၵေႃႈ တေၶိုၼ်းလႆႈၵႃႉၶၢႆတေႃႇၵၼ်ၼႃႇၶႃႈၼေႃႈ။ သင်ဝႃႈ ၵူၼ်းၼႂ်းမိူင်းဝေႇၼေႇၸူၺ်းလႃးတႄႉ သုၼ်ႇယႂ်ႇၼႆႉ ပၼ်ႁႅင်းဢမေႇရိၵၢၼ်ႇၶႃႈၼေႃႈ။ ပၼ်ႁႅင်းဢမေႇရိၵၢၼ်ႇ ၸိူင်ႉၼႆၼႆႉ ႁႂ်ႈဢမေႇရိၵၢၼ်ႇၼႆႉ ၵႂႃႇၵူၼ်ႇပင်းပႅတ်ႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ၼၼ်ႉၶႃႈၼေႃႈ။ ပေႃးဝႃႈ ဢမ်ႇၵႂႃႇၵူၼ်ႇပင်းလႆႈမၼ်းၼႆ တႃႇတေၶိုၼ်ႈမႃးမီးၸၢတ်ႈပၢၼ်တီႈလီၶိုၼ်ႈ တႃႇတေၸၢင်ႈမႃးၵႃႉမႃးၶၢႆလႆႈတေႃႇၵူႈမိူင်းမိူင်းၼၼ်ႉ မၼ်းပဵၼ်ၵႂႃႇဢမ်ႇလႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တေလႆႈၶဝ်ႈတၢင်းမိူင်းၶႄႇလႄႈရတ်ႉသျႃးၵူၺ်း။ ၵမ်းၼႆႉ တၢင်းမိူင်းၶႄႇလႄႈရတ်ႉသျႃးၶဝ်ၼႆႉ ၶဝ်ၶဝ်ႈၵႂႃႇလူင်းတိုၼ်းလၢင်းၼႆႉ ၶဝ်ဢမ်ႇၸႂ်ႈဝႃႈ ၵႂႃႇႁဵတ်းႁႂ်ႈၵူၼ်းမိူင်းဝေႇၼေႇၸူၺ်းလႃးၼၼ်ႉ မီးလၢႆးလႆႈ မီးၵၢၼ်ၵႃႉၶၢႆလီလီ။ ၵူၺ်းၵႃႈ ၶႄႇၼၼ်ႉၼႃႇ ၵူၼ်းၶဝ်ၶဝ်ႈၵႂႃႇၼေႃႈ ယဝ်ႉၵေႃႈ ၵႂႃႇဢဝ်တင်ႈၵုမ်ႇပၼီႇၶဝ်ဝႆႉ ၶဝ်ၵေႃႈ ပွင်ႇဝႃႈ ၵမ်းလိုၼ်းသုတ်းမႃးၼႆႉ သိုၵ်းရတ်ႉသျႃးၼၼ်ႉၵေႃႈ ၸွႆႈၼႃႇ သိုၵ်းရတ်ႉသျႃးၼၼ်ႉၵေႃႈ ၸွႆႈ ဢၼ်ပဵၼ် ပရထႃးၼႃးထိပတီး သီးရီးယႃးၼၼ်ႉၶႃႈၼေႃႈ ပသျႃး ဢႃႇသၢတ်ႈၶႃႈၼေႃႈ ၸွႆႈပသျႃး ဢႃႇသၢတ်ႈ။ ၵမ်းၼႆႉ ပသျႃး ဢႃႇသၢတ်ႈၶဝ်ၼႆႉ လႆႈတၢင်းၸွႆႈထႅမ် လႆႈတၢင်းၸွႆႈထႅမ်တီႈၶႄႇ လႆႈတၢင်းၸွႆႈထႅမ်တီႈရတ်ႉသျႃး လႆႈတၢင်းၸွႆႈထႅမ်တီႈဢီႇရၢၼ်း ယဝ်ႉၵေႃႈ ဢွၼ်ၵၼ်ၽဵဝ်ႈပႅတ်ႈၸုမ်းလုၵ်ႉၽိုၼ်ႉ။ ၵူၺ်းၵႃႈဝႃႈ ၸုမ်းလုၵ်ႉၽိုၼ်ႉၸိူဝ်းၼႆႉ မၼ်းၵေႃႈသမ်ႉလႆႈတၢင်း မၢင်ၸုမ်းၵေႃႈ လႆႈတၢင်းၸွႆႈထႅမ်တီႈသဝီႇတဵၼ်ႇ မၢင်ၸုမ်းၵေႃႈ လႆႈတၢင်းၸွႆႈထႅမ်တီႈဢိတ်ႇသရေးၼေႃႈ မၢင်ၸုမ်းၵေႃႈ လႆႈတၢင်းၸွႆႈထႅမ်တီႈသႃႇဢူႇ ႁဵတ်းၼႆ။ ၶဝ်ၼႆႉၼေႃႈ ၶဝ်ႁိမ်ၵၼ်ႁႃႉ ၼႂ်းမိူင်းသီးရီးယႃးၼႆႉ ၶဝ်ႁိမ်ၵၼ်ပဵၼ်ၵူၵ်းပဵၼ်မူႇပဵၼ်ၸုမ်းႁႃႉၼေႃႈ ႁိမ်ၵၼ်ၼႆႉၼႃႇ။ ၵူၺ်းၵႃႈဝႃႈ ဢၼ်ဢွၼ်ႁူဝ်ၼမ်းၼႃႈ ၵူႈၸုမ်းၸုမ်းသေလႄႈ ၽွမ်ႉႁူမ်ႈၵၼ် လုၵ်ႉၶိုၼ်ႈတေႃႇသူႈၵူၼ်ႇပင်းပႅတ်ႈ ပရထႃးၼႃးထိပတီး ပသျႃး ဢႃႇသၢတ်ႈ တႄႉၵေႃႈ တေပဵၼ် ဢႃႇမႅတ်ႉ ဢႃႇသလႃႉ ၶႃႈၼေႃႈ။ ဢႃႇမႅတ်ႉ ဢႃႇသလႃႉ ၼႆႉ မိူဝ်ႈလဵဝ်ၼႆႉ လႆႈဝႃႈပဵၼ် ဢၼ်ၵူၼ်းတင်းၼမ် ယွမ်းႁပ်ႉမၼ်းၵႂႃႇယဝ်ႉ ၶႃႈၼေႃႈ။ မိူဝ်ႈတၢင်းလႂ် မၼ်းတႅၵ်ႇမႃးတီႈၸုမ်းဢႄႇၵွႆးတႃႇ ၶဝ်ဝႃႈပဵၼ်ၸုမ်းၵေႃႇၵၢၼ်ႁၢႆႉၸုမ်းၼိုင်ႈၼၼ်ႉ ၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ဢမေႇရိၵၢၼ်ႇၶဝ်ဝႃႈ ၵူၼ်းၵေႃႉၼႆႉၼေႃႈ မၼ်းပဵၼ်ၵူၼ်းဢၼ်တေႃႇသူႈတႄႉတႄႉ ၶႂ်ႈပူတ်းပွႆႇတႂ်ႈၸဝ်ႈဢႃႇၼႃႇတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သႃႇဢူႇၶဝ်ၵေႃႈ မႃးယူႇသုၼ်ၵၢင်မၼ်းၼႃႇ မႃးယူႇပဵၼ်ၵၢင်ၵေႃႈ ႁူၺ်းသုၼ်တႃႇ ႁူၺ်းသုၼ်မိူင်းတႃဝၼ်းတူၵ်းၶဝ် ႁႂ်ႈႁပ်ႉႁွင်း ဢႃႇမႅတ်ႉ ဢႃႇသလႃႉၼႆႉ ပဵၼ်ပရထႃးၼႃးထိပတီး ယဝ်ႉၵေႃႈ မႃးၶိုၼ်ႈပၢင်ၵုမ်ၵၼ်တီႈ ပွၵ်ႈၼိုင်ႈၼႆႉ တီႈသႃႇဢူႇ ပွၵ်ႈၼိုင်ႈၼႆႉ တီႈၵႃႇတႃႇၶႃႈၼေႃႈ။ မႃးၶိုၼ်ႈပၢင်ၵုမ်ၵၼ်တီႈၼႆႈၵေႃႈ ႁွင်းႁပ်ႉၵႂႃႇ ႁွင်းႁပ်ႉ ဢႃႇမႅတ်ႉ ဢႃႇသလႃႉၼႆႉ ပဵၼ်ပရထႃးၼႃးထိပတီး ၸူဝ်ႈၶၢဝ်းၼေႃႈ။ သင်ၸိူဝ်ႉဝႃႈ ငဝ်းလၢႆးမၼ်းလီၶိုၼ်ႈယဝ်ႉၼႆ ၶဝ်ၵေႃႈတေမီးလွင်ႈလိူၵ်ႈတင်ႈ။ ပေႃးလိူၵ်ႈတင်ႈမႃးၼႆၵေႃႈ ပေႃးဝႃႈ ဢႃႇမႅတ်ႉ ဢႃႇသလႃႉ ဢမ်ႇပေႉၵေႃႈ မၼ်းၵေႃႈတေလႆႈလူင်းၼႃႇၶႃႈၼေႃႈ။ ပေႃးမၼ်းပေႉၵေႃႈ မၼ်းၵေႃႈတေလႆႈပဵၼ်ပရထႃးၼႃးထိပတီး ပဵၼ်တၢင်းၵၢၼ်ၼႃႇ။ မိူဝ်ႈလဵဝ်ၼႆႉ ပဵၼ်ႁၵ်ႉသႃၵၢၼ်ဝႆႉၸူဝ်ႈၶၢဝ်း မိူဝ်ႈပႆႇလႆႈလိူၵ်ႈတင်ႈၶႃႈ။ မၼ်းပႆႇၸၢင်ႈလိူၵ်ႈတင်ႈသင်လႃႇၼႃႇ ယွၼ်ႉပိူဝ်ႈဝႃႈ ၼႂ်းမိူင်းၶဝ်ၼၼ်ႉ မၼ်းတိုၵ်ႉသိုပ်ႇမီးပၢင်တိုၵ်းယူႇ။ ၶိူဝ်းၼိုင်ႈလႄႈၶိူဝ်းၼိုင်ႈၵေႃႈ တိုၵ်ႉႁိမ်ၵၼ်ယူႇၼႃႇ။ ဝၢႆးသေတိုၵ်းပေႉလႆႈမႃးယဝ်ႉ ၶိုၼ်းႁိမ်ၵၼ်ၶိုၼ်းၼၼ်ႉၶႃႈၼေႃႈ။ ပေႃးမႃးတႅၵ်ႈၵၼ်တီႈငၢႆႈၵေႃႈ မိူၼ်ၸိူင်ႉၼႂ်းမိူင်းႁဝ်းဢႃႈ ယၵ်ႉၶႅင်ႇၶဝ် ၵူဝ်းၵၢင်ႉၶဝ် ထီႇၼႆႉၶဝ် တိုၵ်းပေႉမႃးလႆႈယဝ်ႉ တိုၵ်းပေႉသိုၵ်းမၢၼ်ႈယဝ်ႉ။ ၵမ်းလိုၼ်းသုတ်းမႃး ဢၼ်ၼႆႉပဵၼ်ၼႃႈတီႈၵူဝ်းၵၢင်ႉ ၼႂ်းၼႃႈတီႈၶၢင် ၼႂ်းၼႃႈတီႈ ယၵ်ႉၶႅင်ႇ ၼႂ်းၼႃႈတီႈ ထီႇၼႆႉ ၼႆႉ မၼ်းႁိမ်ၵၼ်ၸိူင်ႉၼႆၵေႃႈ ၵမ်းလိုၼ်းသုတ်းမႃး မၢၼ်ႈၶိုၼ်းဢဝ်ၶိုၼ်းၼၼ်ႉၶႃႈၼေႃႈ။ မၢၼ်ႈၶိုၼ်းဢဝ်ၶိုၼ်း။ ၵူၺ်းၵႃႈ ၼႂ်းသီးရီးယႃးၼႆႉတႄႉ ၼႂ်းသီးရီးယႃးၼႆႉတႄႉ ပသျႃး ဢႃႇသၢတ်ႈ မၼ်းယွမ်းပၢႆႈၶႃႈလူး ပၢႆႈဢွၵ်ႇၼွၵ်ႈမိူင်းဢႃႈ မၼ်းၸင်ႇမႃးဢဝ်ၶိုၼ်း။ ၵူၺ်းၵႃႈ ဢႃႇမႅတ်ႉ ဢႃႇသလႃႉၼၼ်ႉၵေႃႈ တိုၵ်ႉပဵၼ်ႁႅင်းပဵၼ်သုၼ်ယႂ်ႇယူႇၼႃႇ။ ဝႃႈမိူဝ်ႈလဵဝ်ၼႆႉ ဢႃႇမႅတ်ႉ ဢႃႇသလႃႉၼႆႉ ၼင်ႇႁိုဝ်တေဢမ်ႇမီးၽူႈၶဵၼ်ၽိူမ်ႉမႃးၶႃႈၼေႃႈ။ တႄႉတႄႉမၼ်းၼႆႉ ဢႃႇမႅတ်ႉ ဢႃႇသလႃႉ လႄႈ ဢိတ်ႇသရေးၼႆႉ ၶဝ်ဢမ်ႇၸႂ်ႈမႅၼ်ႈၼႃႇတႄႉတႄႉၶႃႈၼႃႇ။ ဢႃႇမႅတ်ႉ ဢႃႇသလႃႉၼႆႉ ၶဝ်ဢမ်ႇပေႃးၶႂ်ႈမႅၼ်ႈၼႃႇတႄႉတႄႉ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ ဢိတ်ႇသရေးၼႆႉ ၶဝ်သိမ်းပႅတ်ႈ ၶဝ်တိုၵ်းပႅတ်ႈၼႃႇ။ ယဝ်ႉၵေႃႈ ဢိတ်ႇသရေးၼႆႉ ၶဝ်ၵႂႃႇယိုတ်းလွႆၵူဝ်းလၢၼ်း။ လွႆၵူဝ်းလၢၼ်းၼႆႉ မၼ်းပဵၼ်မိူင်းသီးရီးယႃးၶႃႈၼႃႇ။ ၵူၺ်းၵႃႈ ဢိတ်ႇသရေးၼႆႉ ႁႅင်းသိုၵ်းၶဝ်ၵႂႃႇယိုတ်းဢဝ်ဢႃႈၼႃႇ။ တႄႉတႄႉမၼ်းၼႆႉ တၢမ်းလၵ်းတႄႉ လူင်ပွင်ၸိုင်ႈ ဢႃႇသလႃႉၼႆႉ လူဝ်ႇလႆႈတေႃႇသူႈဢိတ်ႇသရေး။ ၵူၺ်းၵႃႈ မၼ်းႁတ်းတေႃႇသူႈၼႃႇ။ ပေႃးတေႃႇသူႈပုပ်ႉၼႆ ဢိတ်ႇသရေးၼႆႉ တေၽဵဝ်ႈပႅတ်ႈ ဢႃႇမႅတ်ႉ ဢႃႇသလႃႉ။ ဢႃႇမႅတ်ႉ ဢႃႇသလႃႉၵေႃႈ တေဢမ်ႇယူႇလႆႈၼၼ်ႉၶႃႈၼႃႇၼေႃႈ။ ၵေႃႈလႆႈဢမ်ႇယွမ်းၽဵဝ်ႈ ဢမ်ႇယွမ်းၽဵတ်ႈပၢင်တိုၵ်း။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်းလီႁေလႄႈ ၼင်ႇႁိုဝ် လူင်ပွင်ၸိုင်ႈ ပသျႃး ဢႃႇသၢတ်ႈၼႆႉ တေဢမ်ႇမီးႁႅင်းလုၵ်ႉၶိုၼ်ႈမႃးလႆႈၶိုၼ်းၼၼ်ႉၼႆႉ မိူဝ်ႈယၢမ်းမၼ်း ပသျႃး ဢႃႇသၢတ်ႈ ပၢႆႈဢွၵ်ႇမိူင်းၵႂႃႇၼၼ်ႉၼႆႉ ဢိတ်ႇသရေးၼႆႉ ဢဝ်ၶိူင်ႈမိၼ်ၼႆႉ